မႂ်ႇသုင်ႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တႄႇဝၼ်းထီႉ 22 လိူၼ် 9 ပီ 2024 ယၢမ်းၵၢင်ၼႂ် သိုၵ်းမၢၼ်ႈယိုတ်းမိူင်း ႁူမ်ႈတင်းပလိၵ်ႈမၢၼ်ႈသေ ၵူတ်ႇထတ်းတီႉၺွပ်း ၸုမ်းၸႃးၽႅၼ်ႉ ၼႂ်းၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ လႅၼ်လိၼ်တႆးၶႄႇႁဝ်းႁႅင်း။ ၶၢဝ်းတၢင်း 3 ဝၼ်းမႃးၼႆႉ တီႉၺွပ်းလႆႈ 500 ပၢႆယဝ်ႉ။ ၼႂ်းၼၼ်ႉ ပႃးၵူၼ်းမိူင်းမၢၼ်ႈၶိုင်ႈၼိုင်ႈဝႃႈၼႆ။ ၵူၼ်းပိုၼ်ႉတီႈဝဵင်းမူႇၸေႊ လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ မိူင်းၶႄႇမိပ်ႇဢီးမႃးတီႈသိုၵ်းမၢၼ်ႈ ႁႂ်ႈတီႉၺွပ်းၸုမ်းၸႃးၽႅၼ်ႉ ဢၼ်ပဵၼ်ၵူၼ်းမိူင်းၶႄႇ မႃးယူႇတၢင်းမူႇၸေႊၼႆႉသေ ယွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊၼၼ်ႉဢေႃႈ။ ႁႂ်ႈသူင်ႇပၼ်ၶဝ် တႃႇႁူဝ်ၵူၼ်း 600 ပၢႆ၊ သင်ဝႃႈဢမ်ႇလႆႈထိုင် 600 ပၢႆၸိုင် တီႈသုတ်းမၼ်း ႁႂ်ႈသူင်ႇပၼ် 400 ပၢႆၼႆၶႃႈဢေႃႈ။ ၶၢဝ်းတၢင်း 3 ဝၼ်းမႃးၼႆႉ သိုၵ်းမၢၼ်ႈတီႉလႆႈ 500 ပၢႆယဝ်ႉ။ ၼႂ်းၼၼ်ႉ တႃႇ 260 ပၢႆတႄႉ ပဵၼ်ၵူၼ်းမိူင်းၶႄႇ၊ လိူဝ်ၼၼ်ႉ ပဵၼ်ၵူၼ်းမိူင်းမၢၼ်ႈဢေႃႈ ဝႃႈၼႆ။ သိုပ်ႇလၢတ်ႈၼႄထႅင်ႈဝႃႈ ၵူၼ်းမိူင်းၶႄႇ 260 ပၢႆ ဢၼ်တီႉၺွပ်းလႆႈဝႆႉၼၼ်ႉ ယၢမ်းလဵဝ် တၢင်းၽၢႆႇမိူင်းၶႄႇၶဝ် ပႆႇႁပ်ႉ၊ ႁႂ်ႈတီႉပၼ်ၶဝ် 400 ပၢႆ ဢမ်ႇၼၼ် 600 ပၢႆ ၸင်ႇႁႂ်ႈသူင်ႇပၼ်ၼႆၶႃႈဢေႃႈ။ ဢၼ်လိူဝ်ထႅင်ႈ ႁူဝ်ၵူၼ်း 200 ပၢႆ ၵူၼ်းမိူင်းမၢၼ်ႈၼၼ်ႉတႄႉ ယူႇတီႈၽၢႆႇသိုၵ်းမၢၼ်ႈၶဝ် ၸႂ်ႉဢဝ်ငိုၼ်းၶႄႇ 20,000 ယွၼ်ႇ ၵႂႃႇထုတ်ႇတူဝ်ဢွၵ်ႇၼႆၶႃႈဢေႃႈ။ ယၢမ်းလဵဝ် ၸုမ်းၸႃးၽႅၼ်ႉ ႁူဝ်ၵူၼ်း 500 ပၢႆၼႆႉ ၺႃးတီႉၺွပ်းၵုမ်းတူဝ်ဝႆႉ တီႈမင်ႇၵလႃႇမူႇၸေႊ ၵဝ်ႈၸၼ်ႉ ဝႃႈၼႆ။ တေႃႈလဵဝ်ၼႆႉ ယူႇတီႈၽၢႆႇၽွင်းငမ်းဝဵင်းမူႇၸေႊ ႁႂ်ႈၽူႈၵွၼ်းပွၵ်ႉယွမ်ႇ ႁႂ်ႈၸွပ်ႇႁႃပၼ် ၸုမ်းၸႃးၽႅၼ်ႉ ဢၼ်မူၵ်းသွၼ်ႈတူဝ်ဝႆႉၸိူဝ်းၼၼ်ႉထႅင်ႈ။ ၵမ်ႈၼမ် ၸုမ်းၸႃးၽႅၼ်ႉၸိူဝ်းၼႆႉ ယူႇတီႈပျီႇတူႉၸိတ်ႉသေ ဢဝ်ႁူမ်ႇလူမ်ႈဝႆႉပၼ် ၵူၼ်းပိုၼ်ႉတီႈဝဵင်းမူႇၸေႊ သိုပ်ႇလၢတ်ႈၼႄၼင်ႇၼႆ။ တႄႇဝၼ်းထီႉ 22 ၼၼ်ႉမႃး ႁၼ်တေႃႇထိုင်ယၢမ်းလဵဝ် တီႈၶူဝ်ပၢင်ၶမ်း ၼႂ်းၵႄႈမူႇၸေႊ ၼမ်ႉၶမ်းၼၼ်ႉ ယူႇတီႈသိုၵ်းမၢၼ်ႈ ပလိၵ်ႈမၢၼ်ႈသေ ပိၵ်ႉဢိုတ်းဝႆႉ တႃႇၵူတ်ႇထတ်းတီႉၺွပ်း ၸုမ်းၸႃးၽႅၼ်ႉၼႆသေ ႁဵတ်းႁႂ်ႈၵူၼ်းပိုၼ်ႉတီႈ ထူပ်းတၢင်းယၢပ်ႇၽိုတ်ႇလိူဝ်ႁႅင်း လွင်ႈၵႂႃႇမႃး လူတ်ႉၵႃးၵိုတ်းၶမ်တၢင်း ၼပ်ႉႁူဝ်ပၢၵ်ႇ ဢမ်ႇၸၢင်ႈၵႂႃႇမႃးၼႆယဝ်ႉ။ ၶႃႈႁဝ်း ၸၢႆးယွတ်ႈၶမ်းၶဝ် မႂ်ႇသုင်ၶႃႈ။